ငူးၶႃႈၼၼ်ႉၼႃႇ တူၺ်းလူး။ လူဝ်ႇမၼ်းလဵင်ႉဝႆႉၵေႃႈ ဢမ်ႇႁူႉၶႃႈၼႃႇ တူၺ်းလူး ၵႃႈလႆႈမႃးၼမ်မႃးၼမ်။ မၼ်းႁဵတ်းသင်ၶႃႈၼၼ်ႉ မၼ်းတူမ်ယဝ်ႉၶႃႈ ပႆႇတူမ် ပႆႇဢႅပ်ႇတူမ်ၶႃႈၼႃႇ တူၺ်းလူး လိပ်းလိပ်းယူႇၶႃႈၼၼ်ႉ။ လူဝ်ႇမႃးလွၵ်ႇၼင် ပၼ်ငူးယၢင်ႇလဵဝ်ၶႃႈၼႃႇ ၶွင်တႆးၵေႃႈ ၶဝ်ႁူႉၸၵ်းၵေႃႈဢမ်ႇႁူႉ မၼ်းလႆႈမႃးၵိၼ်ငူးၼႃႇ လူဝ်ႇၵိၼ်ၸေႈၵိၼ်ၸွတ်ႇၼႃႇ ၼၼ်ႉၼႆႉ တူၺ်းလူး လွၵ်ႇၼင်ယဝ်ႉၶႃႈၼၼ်ႉ လူဝ်ႇ ၵူဝ်ၵေႃႈဢမ်ႇၵူဝ်ၼႃႇ ပႆၵိၼ်ၼႆႉၵွၼ်ႇၼေႃႈ ဢမ်ႇၵူဝ်ဢိတ်းလႄႈၶႃႈၼႃႇ။ ၼၼ်ႉ မိပ်ႇမၢၵ်ႇၽႃႈသႂ်ႇၵွၼ်ႇ လူဝ်ႇ ယွၼ်းၼွမ်း ၸႃႉတီႈမၵ်ႉလႅမ်ၵိၼ်လီ ဢမ်ႇၶႂ်ႈႁၼ်ၶႃႈၼႃႇ။ ၵေႃႈၼႆႉ ဢႃႁၢၼ်ပႅၵ်ႇပႅၵ်ႇၼႆၶႃႈၼေႃႈ။ ၵေႃႈတွင်ႈႁဵတ်းတၢမ်းသတၢႆးၶွင်ၸိုဝ်ႈသျွင်ႉၼႃႇၶႃႈၼႃႇ။ ၼႆၶႃႈ လူဝ်ႇငူးတီႈၶႃႈၼၼ်ႉၼႃႇ။ တူၺ်းလူး လူဝ်ႇမၼ်းႁဵတ်းၼမ်ႉၸိမ်ႈလီလီၼေႃႈ။ ၸွင်ႇတေၵိၼ်တီႈၶႃႈၼႃႇ ပႂ်ႉတူၺ်းတူၺ်း။ လူဝ်ႇမၼ်းၵိၼ်တီႈၶႃႈၼၼ်ႉၼႃႇ။ မီးယိင်းယၢင်ႇတၢႆၵိူတ်ႇၵေႃႈဢမ်ႇႁူႉၼေႃႈ။ လူဝ်ႇဝႆႉ ငူးၶႃႈၼႃႇ ၵိၼ်လိပ်းလိပ်းထႅင်ႈၵွၼ်ႇ။ လူဝ်ႇ ၼၼ်ႉ တီႈဝႃႈၵိၼ်တီႈၵေႃႈ ႁၼ်သူတ်းသူတ်းဢႃႈၶႃႈၼႃႇ။ လူဝ်ႇႁၢင်ႈလီၵေႃႈႁၢင်ႈလီ ၵိၼ်ၸေႈၵေႃႈၵိၼ်ၸေႈ။ ၶဝ်မၵ်ႉၽွင်ႈၶႃႈ ၶွမ်းမႅၼ်ႉဝႆႉလႄႈၶႃႈၼႃႇ။ လူဝ်ႇ ၵိၼ်သူမ်ႈၵႃႈ ဢၼ်ၼႆႉ ႁၢႆလိပ်းဢႃႈၼေႃႈ။ လူဝ်ႇ ထူၼ်ႈၽီၼႃႇ ႁူၺ်ႈယၢင်ႇတၢႆၵိူတ်ႇတဵမ်ႁူၺ်ႈၼေႃႈ။ မိပ်ႇမၢၵ်ႇၽႃႈသႂ်ႇ ႁႃး လူဝ်ႇ ၼူၶႃႈၼၼ်ႉၼႃႇ တူၺ်းလႄႈ။ မႅၼ်ႈၼႃႇၶႃႈ တူၺ်းလူး။ လူဝ်ႇဝႆႉ ၼိုင်ႈႁႃႉ မၼ်းတူမ်ႁႃႉ ဢမ်ႇႁူႉၶႃႈၼႃႇ။ ၵူၼ်းၵေႃႈဢမ်ႇမေႃ ၶိင်းၵေႃႈဢမ်ႇမေႃၶႃႈၼႃႇ ၸွင်ႇတေၵိၼ်တႄႉႁူႉၼေႃႈ။ ၵေႃႈယွၼ်းၼွမ်းပႃးၵူႈၵေႃႉၶႃႈၼႃႇ တီႈဢမ်ႇၶႂ်ႈတူၺ်းလႄႈ တီႈလိူၼ်ႈမႃးႁၼ်ၶႃႈၼေႃႈ။ ၵေႃႈသႃမၢတ်ႈလိူၼ်ႈၶၢမ်ႈလႆႈၼႆၶႃႈၼေႃႈ။ ဢၼ်ၼႆႉသမ်လပ်းၶလိပ်ႉ ၵူၼ်းတီႈၵျိူၵ်ႈတူၺ်းယၢင်ႇပႅၵ်ႇပႅၵ်ႇၼႆၶႃႈၼႃႇ။ ၵေႃႈဢဝ်ၶလိပ်ႉပႅၵ်ႇပႅၵ်ႇ တႄႇလဝၼ်းၵေႃႈဢမ်ႇသမ်ႉၵၼ်ၶႃႈၼေႃႈ။ ဢဝ်မႃးၼႄပၼ်တႆးၵေႃႉတႆးသေႈ ၽူႈပၼ်ႁႅင်းႁဝ်းၶဝ်ၼႆၶႃႈၼႃႇ။ ၼႆၶႃႈ မႃးတူၺ်း ၸွင်ႇမၼ်းတေၵိၼ်တႄႉၼႆၶႃႈၼႃႇ။ ၵမ်ႈၼမ်ၼႆႉ မၼ်းတေၵိၼ်တႄႉၶႃႈၼႃႇ မၼ်း ႁၼ်လၢႆၶလိပ်ႉၼႃႇၶႃႈၼႃႇ။ ၼမ်ႉၸိမ်ႈ ၼမ်ႉၸိမ်ႈမႃးၶႃႈၼႃႇ။ ၼႃႈတႃလႆႈလဝ်ႈထူၼ်ႈ လၢႆးၵိၼ်ၼႆႉ ဢမ်ႇၶႂ်ႈမႅၼ်ႈလၢႆးၼေႃႈ။ ၼေႃႈ မီးၵိၼ်ၵေႃႈဢမ်ႇၸႂ်ႈၼႃႇ ၼႆႉၵိၼ်ၸေႈၵိၼ်ၸွတ်ႇၶႃႈၼၼ်ႉ တူၺ်းလူး။ ၶူၼ်ၵေႃႈဢမ်ႇဢဝ်ဢွၵ်ႇ ၶိင်းၵေႃႈဢမ်ႇဢဝ်ပႅတ်ႈ။ လူဝ်ႇ ၸွင်ႇမၼ်းတေၵိၼ်တႄႉ ပႂ်ႉတူၺ်းၸွမ်းၵၼ်ၶႃႈၼႃႇ။ လူဝ်ႇ ၵွႆၸႂ်ၶီၵွႆမူၼ်း။